ႁဵတ်းၼႃႇ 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 ဢိူဝ်ႈ ႁဵတ်းၼႃႇ ႁဵတ်းၼႃႇ ႁဵတ်းၼႃႇ။ Here we go. ဢူဝ်ႇၶေႇ မႂ်ႇသုင်ပီႈပီႈၼွင်ႉၼွင်ႉၶဝ်တင်းသဵင်ႈၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ တေၵႂႃႇထၢႆႇထႃႈၽုင်ၼႂ်းဝဵင်းၼႆႉၶႃႈၼေႃႈ ၸမ်ၼွင်တုင်ၼၼ်ႉ လႄႈမႃးထၢႆႇၼႆဝႃႈ တေဢဝ်လဵၼ်းယၢင်ႇၵႂႃႇၵွႆးၼႆၶႃႈ။ ဢွၼ်တၢင်းသုတ်းၵေႃႈ တေပဵၼ်လဵၼ်းဝၢႆးၶႃႈၼေႃႈ။ 15-85 ၶႃႈၼေႃႈ။ ဢၼ်ၼႆႉပဵၼ်လဵၼ်းဢူၺ်းၵေႃႉ လႄႈၵေႃႈ လဵၼ်းထႅင်ႈဢၼ်ၵေႃႈ တေပဵၼ်လဵၼ်းၾိၵ်ႉၼႆၶႃႈၼေႃႈ။ လႄႈၵေႃႈ တေပဵၼ် 50 ၼၼ်ႉၼႃႇ။ လဵၼ်းဢၼ်ၼၼ်ႉတႄႉၵေႃႈ ၼႃႈၶျၢတ်ႈလင်ပိူဝ်ႈၶႃႈ ဝႆႉထၢႆႇ ပရေႃးထဵၵ်ႉ ဢေႃႈၶႃႈ။ ပေႃးဝႃႈၼၼ်ၼေႃႈ ၵေႃႈၼႆၵေႃႈ ဢဝ်ၵႂႃႇၶိုၼ်ႈလူတ်ႉၶႃႈၼေႃႈ။ ၼႆႉပဵၼ်ၼွင်ၽႃၸၢင်ႉၽိူၵ်ႇ ႁတ်းတူဝဵင်း သဵၼ်ႈတၢင်းလူင်းၵႂႃႇတီႈၼွင်တုင် မိူဝ်ႈၼႆႉႁဝ်းတေၵႂႃႇတူၺ်းၼွင်တုင်ဢွၼ်တၢင်းၼႆၶႃႈၼေႃႈ။ ပိူၼ်ႈႁဵတ်းမႂ်ႇၶႃႈၼေႃႈ ၼွင်တုင်ၼႆႉ။ ၼႆႉၵေႃႈတေပဵၼ်ထၢင်ၼွင်တုင် ပၢႆးလႃႈၵေႃႈတေမီးၵူၼ်းမႃးပႆၸိူင်ႉၼႆၼေႃႈ။ ႁဝ်းတေၵႂႃႇတူၺ်းတင်းမူတ်းၶႃႈ။ My weakness comes and goes. ႁဝ်းတေၵႂႃႇတူၺ်းတီႈဢၼ်ပိူၼ်ႈႁဵတ်းမႂ်ႇၼႃႇ ဢၼ်ပိူၼ်ႈႁဵတ်းမႂ်ႇဝႃႈ မၼ်းယဝ်ႉၵႂႃႇၶိုၼ်း။ ဢူဝ်း ယဝ်ႉလူးၼၼ်ႉ ၼၼ်ႉ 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 ႁႃး ဢၼ်ပဵၼ် ဢဝ်ၵႂႃႇတူၺ်း ဢဝ်ၵႂႃႇရီႇဝိဝ်းဢိတ်းၵႂႃႇ။ ၵေႃႈၼႆႉၵေႃႈတေပဵၼ်ၼွင်တုင် လႄႈဢၼ်ပိူၼ်ႈႁဵတ်းမႂ်ႇၼၼ်ႉၼႆၶႃႈၼေႃႈ။ ၵေႃႈပႆႇယဝ်ႉလီ ၵေႃႈတေပဵၼ် Welcome to ၵဵင်းတုင် Welcome to ၼွင်တုင်လဵၵ်ႉၵႄႈၼႃႇ ဢမ်ႇၸႂ်ႈၵဵင်းတုင်လဵၵ်ႉ။ ၵေႃႈတီႈၼႆႈၵေႃႈ ၶျႅၵ်ႉဢိၼ်းၵေႃႈ တေယဝ်ႉၼေႃႈၶႃႈၼေႃႈ။ ၵေႃႈပႆမႃးဢႅဝ်ႇၵၼ်လႆႈၶႃႈၼေႃႈ။ ၼႆႉၵေႃႈတေပဵၼ် တႄႉတေမီးမွၵ်ႇမီးဝၼ်းၼႆႉ တေပဵၼ်ၵူၼ်း ထႅင်ႈဢိတ်းၼႆႉၸိုင်ၵေႃႈ ပိူၼ်ႈတိုၵ်ႉမႃးဢႅဝ်ႇၵၼ်ၼမ်မႃးၼႆႉၼႃႇ။ ဢူဝ်ႇၶေႇ တူၺ်းဝိဝ်းၼွင်တုင်ၶႃႈ။ ၵေႃႈတၢင်းပုၼ်ႉၵေႃႈတေမီးၾူၼ်တူၵ်းဢိတ်းၶႃႈၼေႃႈ။ ၵေႃႈပၢႆးလႃႈၼႆႉၵေႃႈတေပဵၼ်ၸိူင်ႉၼႆၶႃႈၼေႃႈ။ ဝိဝ်းပၼ်းယႃးၵၢတ်ႇၵေႃႈတေပဵၼ်မိူၼ်ၵၼ်ၼႃႇ။ ဢၼ်ၼႆႉၵေႃႈတေပဵၼ်ထၢတ်ႈၸွမ်ၶမ်းၼႆၶႃႈၼေႃႈ ထၢတ်ႈၸွမ်ၶမ်းၶႃႈ။ ဢူဝ်ႈ ၽႃႈလင် ၽႃႈႁွင်ႈ ဢဝ်ၶႃႈ ၶႃႈ ၶႃႈ။ ဢူဝ်ႇၶေႇ မိူဝ်ႈၵႆႈပဵၼ်လဵၼ်း 18-135 ၵမ်းၼႆႉပဵၼ်လဵၼ်းဝၢႆးၼႆ မၼ်းတေႁၼ်မုမ်ၵႂၢင်ႈဢိတ်းၶႃႈၼေႃႈ။ တၢင်းၼႆႉဢမ်ႇၶႅမ်ႉၼႃႇ တၢင်းလူတ်ႉၼမ်ၼႆႉ ၵမ်းႁဝ်းၵႂႃႇတူၺ်းတၢင်းပုၼ်ႉ။ ဢူဝ်ႇၶေႇ လိုမ်းလၢတ်ႈၵႂႃႇဝႃႈ ၶလိပ်ႉၼႆႉ ႁဝ်းမႃးထၢႆႇရုပ်ႈၼႆၶႃႈၼႃႇ ႁဝ်းတေမႃးထၢႆႇရုပ်ႈလႄႈ ႁႃလူဝ်ႇၶေးသျိၼ်းႁင်းၵွႆးဢဝ် လူဝ်ႇၶေးသျိၼ်းၼၼ်ႉ ပဵၼ်တီႈမၼ်းၼၼ်ႉၶႃႈၼေႃႈ။ ဢၼ်ၼႆႉမႃးႁႃတီႈမၼ်းၼႆလႄႈ ႁႃတီႈဢၼ်ၶႅမ်ႉၶႅမ်ႉၼႆႉၵေႃႈထၢႆႇ တီႈလႂ်ၶႅမ်ႉၵေႃႈ တေၵႂႃႇထၢႆႇတီႈၼၼ်ႈၼႃႇ မိူဝ်ႈလဵဝ်ၼႆႉ။ ၼွင်တုင်မႃးတီႈၼႆႈ တီႈဢၼ်ၵူတ်ႉၵူတ်ႉၼႃႇ တီႈဢၼ်တၢင်းၼႃႈ တီႈတၢင်းၼႃႈၼႃႇ ၵမ်းႁဝ်းၵႂႃႇတူၺ်းတီႈတၢင်းၼႃႈ တီႈပေႃးမီးၵူၼ်းၼၼ်ႉၼႃႇ တီႈငဝ်းၼမ်ႉၼႆႉ ၶႅၼ်းလဵဝ် တီႈငဝ်းၼမ်ႉၼႆႉ ၵမ်းသူပႆမႃးၼႆႉ ၶွင်မႂ်းၸၢင်ႈယူႇၶႃႈ တၢင်းလႂ်။ ႁဝ်းၵိုတ်းတီႈၼႆႈ ႁဝ်းမႃးထၢႆႇတီႈၼႆႈ ဝႃႈတႃႇဝႃႈၼႆႉ မီးတၢင်းၼႆႉ ပေႃးႁဝ်းထၢႆႇၵႂႃႇတၢင်းၼႆႉၼႃႇ မၼ်းတေယွၼ်ႉသႅင် မၼ်းတေမိုတ်ႈၼႆ မိူၼ်ၸိူင်ႉၼႆ။ ၵူၺ်းၵႃႈ ပေႃးႁဝ်းယူႇတၢင်းပုၼ်ႉထၢႆႇမႃးၼႆႉ မၼ်းတေသႅင်ၵေႃႈတေၶဝ်ႈမႃးတၢင်းၼႆႉလႄႈၼႃႇ ႁဝ်းတေၸႅင်ႈမႃးဢိတ်း။ ဢၼ်ၼၼ်ႉၵေႃႈပဵၼ်ထရိပ်ႉထၢႆႇႁၢင်ႈဢၼ်ၵွၼ်ႇၶႃႈၼႆႉၼႃႇ။ ပေႃးဝႃႈႁဝ်းလူဝ်ႇထၢႆႇ ၵႂၢမ်းထႆးလႆႈဝႃႈ ယူႇၽင်ႇတူင်ႈၶၢမ်ႈၼၼ်ႉၼႃႇ ယူႇမိူၼ်ၸိူင်ႉဝႃႈ ထၢႆႇလင်တႃဝၼ်း ထၢႆႇယူႇတၢင်းၼႆႉ ႁႂ်ႈတႃဝၼ်းယူႇတၢင်းၼႆႉ ထွင်ႇမႃး မၼ်းတေၸႅင်ႈ တႃႇၼႃႈႁဝ်းၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇမီးၾႆးလႄႈ ပေႃးႁဝ်းတေၸႂ်ႉၾႆး ထမ်ႇမၸၢတ်ႈ ၼႄးၶျႃႇ ၸိူင်ႉၼၼ်ၼႃႇ ႁဝ်းတေၸႂ်ႉၸိူင်ႉၼႆ။ ပေႃးႁဝ်းထၢႆႇၵႂႃႇ မိူၼ်ၸိူင်ႉဝႃႈ တႃဝၼ်းၼၼ်ႉ မၼ်းပူၼ်ႉ ႁဝ်းထၢႆႇၵႂႃႇၸိူင်ႉၼႆၼႆႉ မၼ်းတေယွၼ်ႉသႅင်လႄႈ မၼ်းတေလမ်။ ၼၼ်ႉၵေႃႈပဵၼ် ထရိပ်ႉထၢႆႇႁၢင်ႈ ဢၼ်ၵူၼ်းထၢႆႇထႃႈၽုင်လူဝ်ႇႁူႉဝႆႉ။ ၼၼ်ႉၵေႃႈဢူဝ်ႇၶေႇ ၼၼ်ႉၵေႃႈဢူဝ်ႇၶေႇ ၵမ်းသူၵႂႃႇယူႇပုၼ်ႉ ၵႂႃႇယူႇပုၼ်ႉၼႆ ပႆမႃး သူၵႂႃႇယူႇပုၼ်ႉၼႆ ပႆမႃး ဢူဝ်ႇၶေႇ။ ယုမ်ႉတူၺ်းၵွင်ႈၼႃႇ။ ၵႂႃႇလႃႈ ၵမ်း ၵႂႃႇယူႇပုၼ်ႉ ပႆမႃး ႁဝ်းတေႁူႉ ႁဝ်းတေမွၵ်ႇသူၵႂႃႇ ႁဵတ်းၽိူဝ်ႇၽိူဝ်ႇၼႃႇ ၾႅၼ်ႇတိတ်ႉၼႃႇ ႁဝ်းထၢႆႇဝီႇတီႇဢူဝ်ႇဝႆႉၼႃႇ မႃးထၢႆႇပၼ်မၼ်းၸၢႆးၼႆႉၵေႃႈၼႃႇ ႁဵတ်းၵႅင်ႈပႅပ်ႇဝႃႈ ဢမ်ႇတၼ်းတူၺ်းႁႂ်ႈလႆႈ ႁဵတ်းၵႅင်ႈပႆမႃးၸိူင်ႉၼၼ်ၼႃႇၼေႃႈ မိူၼ်ၾႅၼ်ႇတိတ်ႉၼႆႉၼႃႇၶႃႈ။ လႄႈၵေႃႈ မၼ်းတေထၢႆႇမႃးၵေႃႈ ႁဝ်းတေ ၵမ်းပေႃးမွၵ်ႇၵေႃႈ ႁိုင်ပႆမႃးယဝ်ႉ တိုၵ်ႉပႆမႃး မၼ်းလိူမ်ႈပႆႁူႉ။ ဢူဝ်ႇၶေႇ ၵမ်းပႆတူၺ်းၶႃႈၼေႃႈ ဝႃႈတေဢွၵ်ႇမႃးပဵၼ်ၸိူင်ႉႁိုဝ်။ ဢဝ်ၶႃႈ။ My weakness comes and goes. မိူဝ်ႈၵႆႈၵူၼ်းၼမ်ၼႃႇ ဢမ်ႇပေႃးလႆႈထၢႆႇတီႈလႂ် ၵမ်းၼႆႉတေၵႂႃႇထၢႆႇတီႈၼမ်ႉ ႁႂ်ႈလႆႈငဝ်း ႁႂ်ႈလႆႈငဝ်းတူဝ်ပႆမႃးၸိူင်ႉၼၼ်ၼေႃႈ ၼႆၼႃႇ။ ယွၼ်ႉဝႃႈလဵၼ်းၼႆႉ ပဵၼ်လဵၼ်းဝၢႆးၼႆလႄႈ ႁဵတ်းလႆႈသႂ်ႇ ပႆမႃး မၼ်းတေလႆႈပႃးငဝ်းသူၸိူင်ႉၼၼ်ၼႃႇ။ ၵႂႃႇပႆ ၵႂႃႇယူႇပုၼ်ႉပႆမႃး ႁဵတ်းၸိူင်ႉၼႆၶႃႈၼေႃႈ။ ႁဵတ်းၵႂႃႇ ႁဝ်းတေထၢႆႇငဵင်ႇငဵင်ႇၸိူင်ႉၼႆ ႁဝ်းတေထၢႆႇငဵင်ႇ။ ၼၢႆးပႅပ်ႇႁဝ်းၵဵင်ႇၼႃႇၼႃႇ လႄႈၵေႃႈၵူၼ်းၼမ်ၼႃႇ မၼ်းၵေႃႈမိူၼ်သၽႃႇဝလႄႈ ႁဝ်းၵႂႃႇႁႃလူဝ်ႇၶေးသျိၼ်း ၵႂႃႇႁႃတီႈထၢႆႇႁႅင်းမႂ်ႇၶႃႈ။ ပေႃးထဵတ်ႇၵေႃႈ ႁဵတ်းမိူၼ်ၸိူင်ႉဝႃႈ ဢဝ်မိုဝ်းတဝ်ႈလႆႈ ႁဵတ်းတူၺ်းၵႂႃႇတၢင်းၼႆႉ သုမ်းတူၺ်းမႃးႁႅင်းၼႆႉ တူၺ်းၵႂႃႇတီႈမွၵ်ႈ မိူၼ်ၸိူင်ႉ မွၵ်ႈၵႃႈၼၼ်ႉ မွၵ်ႈၵႃႈၼၼ်ႉ ႁဵတ်းမွၵ်ႈၸိူင်ႉၼၼ်ၼႃႇ။ ဢူဝ်ႇၶေႇ ႁဝ်းတေဢဝ် ပေႃးထရဵတ်ႉ မွၵ်ႈၵႃႈၼႆႉၼႃႇ ႁႂ်ႈလႆႈပၼ်ယႃႇၵၢတ်ႇၼွင်တူင်ႇ။ ဢူဝ်ႇၶေႇ ၵႂႃႇႁႃ လူဝ်ႇၶေးသျိၼ်း ယၢင်ႇတၢင်ႇတီႈထႅင်ႈ ဢေႃႈ ၵႂႃႇႁႃ လူဝ်ႇၶေးသျိၼ်းမႂ်ႇထႅင်ႈ ၵႂႃႇႁႃတီႈထၢႆႇမႂ်ႇထႅင်ႈၼေႃႈ။ ႁၼ်ဝိဝ်း ႁၼ်ဝိဝ်း။ ဢူဝ်ႇၶေႇ ထၢႆႇၵၼ်ၼႃႇ ယူႇၼႂ်းၵွင်ႈသမ်ႉၼႃႇ။ ဢူဝ်ႇၶေႇ ၼၼ်ႉၵေႃႈပဵၼ်ထႅင်ႈမုမ်းၼိုင်ႈၶွင်ၼွင်တုင်ၼႆႉၶႃႈၼေႃႈ။ ၵမ်းထၢႆႇႁုပ်ႈဝႆႉၶႃႈ လႅပ်ႈတေမုမ်းၼႆႉ လႅပ်ႈတေဢမ်ႇ ပေႃးမီးၽႂ်မႃးထၢႆႇၼေႃႈ ႁိုဝ်ဝႃႈႁဝ်းဢမ်ႇႁၼ် ၼႆၶႃႈ။ ဢၼ်ၼၼ်ႉၵေႃႈပဵၼ် ယၢင်ႇၼၼ်ႉ ပိူၼ်ႈႁွင်ႉဝႃႈ ယၢင်ႇၵေႃႈၼၼ်ႉ သဝ်ႁိၼ်ၼႃႇ သဝ်ႁိၼ် သဝ်ႁိၼ် မွၼ်ႇၼူႇမႅၼ်ႉၼႃႇ ၵမ်းၼႆႉ ၵႃႈလဵၼ်ႈဝႃႈ မွၼ်ႇၼူႇမႅၼ်ႉ သဝ်ႁိၼ်တီႈၵဵင်းတုင် ပေႃးပၼ်ႇၵႂႃႇ ၶူၼ်တၢင်းၵႂႃႇတၢင်းၼႆႉ တီႈၵႂႃႇတွင်ႇၵျီး ပေႃးၵႂႃႇတၢင်းပုၼ်ႉ ၵႂႃႇတႅၵ်ႇၵဵင်း ပေႃးၶဝ်ႈၵႂႃႇတၢင်းၼႆႉၵေႃႈ ၵႂႃႇတၢင်းမိူင်းလႃး ၵႂႃႇတၢင်းမိူင်းယၢင် ၵႂႃႇတၢင်းၼႆႉၼၼ်ႉ တေပဵၼ်သၢမ်ယႅၵ်ႈတီႈၼႆႈ။ ႁဝ်းပၼ်ႇမႃးတူၺ်းတီႈၼႆႈ ၵေႃႈၵူၼ်းၵေႃႈ ၵေႃႈမီးၼမ်ၵႃႈႁိုဝ်ၵေႃႈၼေႃႈ လဵပ်ႈ ไปต่อ ไม่รอแล้วนะ ယၢင်ႇၵေႃႈၼႆႉၵေႃႈ ပိူၼ်ႈၵႅပ်ႈမႃးဢဝ် ဢဝ်ထၢတ်ႈႁူဝ်ၶူင်ႇ ဝတ်ႉရႃႇၸထၢၼ်ႇႁူဝ်ၶူင်ႇ ၼႆႉပဵၼ် ၵႂႃႇလႃႈ ပေႃးၵႂႃႇတူၺ်းတီႈဢၼ်ဝတ်ႉၼႆႉ ၶဝ်လႆႈ ၶဝ်လႆႈဝႃႈၼၼ်ႉၼႃႇ ယင်းၶွႆႈၵေႃႈ ၸွင်ႇ ဢၼ်ၼၼ်ႉၵေႃႈပဵၼ်ဝတ်ႉႁူဝ်ၶူင်ႇ ဝတ်ႉႁူဝ်ၶူင်ႇ ဢၼ်ပိူၼ်ႈၵႆႉမႃးလႄႇ ၵၢင်ဝဵင်းၸဵင်းတုင်ၼၼ်ႉၼႃႇၼေႃႈ ဝတ်ႉႁူဝ်ၶူင်ႇ ဝတ်ႉႁူဝ်ၶူင်ႇ။ လူဝ်ႇၶေးသျိၼ်း မၼ်းၵေႃႈမႃးထၢႆႇၼၼ်ႉ ပဵၼ်ဝတ်ႉယၢင်ႇၵေႃႈၼႃႇ ဝတ်ႉၽြႃးၵႅဝ်ႈၼႆႉၵေႃႈၼႃႇ တီႈၸဵင်းတုင်ၼႆႉ ႁဝ်းမႃးထၢႆႇတီႈဢၼ် ၽၵ်းတူပွင်ႇၼႆႉၵေႃႈ တီႈၼႆႈတီႈပဵၼ် ဝတ်ႉႁူဝ်ၶူင်ႇၼႆႉၶႃႈၼေႃႈ ဢၼ်တီႈၵၢင်ဝဵင်းၸဵင်းတုင်ၼၼ်ႉၶႃႈ တီႈပဵၼ်တီႈၼႆႈၶႃႈ။ ဢူဝ်ႇၶေႇ ၵႂႃႇႁႃ လူဝ်ႇၶေးသျိၼ်း တီႈမႂ်ႇထႅင်ႈ ႁဝ်းတေၵႂႃႇတီႈလႂ်ထႅင်ႈၼႃႇ ဝတ်ႉဢိၼ်းၼေႃႈ ႁဝ်းတေၵႂႃႇလႂ် ဝတ်ႉဢိၼ်းၼႃႇ ၵမ်းမႃးသိုဝ်ႉၼႃႇ တီႈၼႆႈ ဝတ်ႉဢိၼ်း ၵေႃႈ ၵဝ်ႇၵႄႇမႃးၵဝ်ႇလူးၼႃႇ ဢၼ်ၼႆႉပဵၼ်ဝတ်ႉဢိၼ်းၶႃႈ ၵေႃႈ ၸူဝ်ႈမႃးထၢႆႇ ၵေႃႈ တီႈၼႆႈၵေႃႈ တေပဵၼ်ၵျွင်းဢၼ်ၵဝ်ႇၵႄႇဢၼ်ၼိုင်ႈၶႃႈၼေႃႈ။ ၼႆႉတႄႉ ထၢႆႇလႅၼ်းသၵဵပ်ႉၵူၺ်းၼႃႇ လႅၼ်းသၵဵပ်ႉ ထၢႆႇပၼ်ၸိူင်ႉႁၼ်ၵႂၢင်ႈၵႂၢင်ႈၼႆႉ တီႈၶႅမ်ႉၵေႃႈ ၵူၼ်းတီႈတူဝ်လဵၵ်ႉဢိတ်း ဢေႃႈၶႃႈ ၵႂႃႇ ၸႂ်ႈယူႇ ပေႃးႁဝ်းထၢႆႇၵႂႃႇတၢင်းၼႆႉၼႆႉ မိူဝ်ႈလဵဝ်ၼႆႉ တႃမၼ်းယူႇတၢင်းပုၼ်ႉ မၼ်းတေယွၼ်ႉသႅင် မၼ်းတေမိုတ်ႈ ထၢႆႇမႃးတၢင်းၼႆႉၵေႃႈ ၵႂႃႇပပ်ႉဢဝ်ၵေႃႈ ၼႂ်းၶွမ်းၵေႃႈ လႅပ်ႈတေလႆႈယူႇၼႃႇ တၢင်းၼႆႉၵေႃႈ လႅပ်ႈလႆႈယူႇ ဢူဝ်ႇၶေႇ ၵႃႈတီႈၵႂႃႇယူႇတီႈဢၼ်ၼၼ်ႉၼႃႇ ၵႂႃႇယူႇတီႈသၢင်ႇသီႈၼႃႇ ၵႂႃႇယူႇသၢင်ႇသီႈၵေႃႈ ၵမ်း ထၢႆႇတူၺ်း ဢူဝ်ႇၶေႇ ဢူဝ်ႇၶေႇ ႁဝ်းမုမ်းတႅမ်ႇတႅမ်ႇၸိူင်ႉၼႆ ႁဝ်းၵေႃႈတူၺ်းၵၼ်ၼေႃႈ တူၺ်းၵၼ်ၼေႃႈ တူၺ်းၵၼ်ၼေႃႈ ၼႆႉၶၼၢတ်ႇလဵၼ်းဝၢႆးၼႃႇ ၼႃႇ ၼႆႉၵေႃႈပဵၼ်လႆႈ ၵေႃႈ ဢူဝ်ႇၶေႇ ႁႂ်ႈၸၢမ်းတူၺ်း ႁႂ်ႈၸၢမ်းတူၺ်း ဢူဝ်ႇၶေႇၼႃႇ။ တီႈလႂ် တီႈလႂ်ဢၼ် ၵမ်းႁဝ်းၵႂႃႇတူၺ်းတၢင်းၼႆႉၶႃႈ ပိူၼ်ႈဝၢင်းယူႇ ဢေႃႈ ပိူၼ်ႈဢူၺ်းၽၵ်းတူႁႃႉ ဢေႃႈ ၼႆႉၵေႃႈ ၵဝ်ႇၵႄႇၼႃႇ ၵမ်းႁဝ်းထၢႆႇပႅပ်ႇ ႁဝ်းသုမ်းၶဝ်ႈမႃး ႁဝ်းသုမ်းတီႈၽၵ်းတူၵဝ်ႇၵဝ်ႇၼႆႉ ပဵၼ်လၢႆးၵဝ်ႇၵဝ်ႇၼႃႇ ၼၼ်ႉၶႅမ်ႉၼႃႇ ၼႆႉ လၢႆးၼႆႉၼႃႇ ၸူဝ်းၵႂႃႇလူး ပဵၼ်ၸိူင်ႉၼၼ်ၼႆႉ တီႈၼႆႈၵေႃႈ ၶႅမ်ႉဢဝ်ၼႃႇ တီႈၼႆႈ ၵမ်းႁဝ်းသုမ်းႁႂ်ႈပႅပ်ႇ ႁႂ်ႈပဵၼ်ၵွပ်ႇရုပ်ႈၸိူင်ႉၼၼ်ၼႃႇ ဢူဝ်ႇၶေႇ လဵဝ်တီႈလႂ်ၼႃႇ တူၺ်းလူး ၵမ်းၵႂႃႇဢဝ်တီႈဢၼ်ၼၼ်ႉၵမ်းၼႃႇ ဢဝ်ထၢႆႇ ၵႂႃႇယူႇတီႈၽၵ်းတူပုၼ်ႉၼႃႇ ၵမ်းႁဝ်းသုမ်းၵႂႃႇ တီႈၽၵ်းတူ ႁဝ်းတေဢဝ်ပႅၵ်ႉၵရဝ်ႇ ပဵၼ်သီႇလပႃႇ ဢၼ်မိူဝ်ႈၵွၼ်ႇ ဢၼ်ၵဝ်ႇဢိတ်း မဝ်ဢၼ်ၼႆႉ ဢဝ် ဢၼ်တၢင်းၼိူဝ်ၵေႃႈ ပေႃးထဵၵ်ႉၵေႃႈ ႁဵတ်းၼႆၵေႃႈ ၵႅမ်ႈ ႁဵတ်းၼႆ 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 ႁဵတ်းၼႆ။ ဢဝ်သိမ်ႇၼႆႉၼႃႇ သိမ်ႇၼႆႉၵေႃႈ ၵဝ်ႇၼႃႇ ႁဵတ်းၼႆ ထၢႆႇၼႆႉၼႃႇ ဢူဝ်ႇၶေႇ ၵႂႃႇၸုပ်ႈတူၺ်းၼေႃႈ။ ဢဝ်လႄႈ သၵဵပ်ႉၵႂႃႇၼေႃႈ။ မၼ်းယူႇဝႆႉၼႃႇ မၼ်းပေႃးၶႅမ်ႉတီႈၼႆႈတီႈ ၵႂႃႇ ၵႂႃႇဢဝ်လူတ်ႉၵႃးမႃးလႃႈ။ လႄႈၵေႃႈ မိူဝ်ႈၼႆႉ ၶႂ်ႈၶမ်ႈယဝ်ႉၼႃႇ။ ၵေႃႈ EP ၼႆႉၵေႃႈ တေဝႃႈ တွၼ်ႈၼႆႉၵေႃႈ တေပဵၼ်တွၼ်ႈၼိုင်ႈ ဢွၼ်တၢင်းသုတ်းၼႆၶႃႈၼေႃႈ၊ မႃးထၢႆႇပၼ် ၸၢႆးလႅင်းတိပ်ႉၼႆၶႃႈၼေႃႈ။ တွၼ်ႈသွင် တွၼ်ႈသၢမ်မႃးၵေႃႈ ၵႆႉဢဝ်ၼွင်ႉၼွင်ႉၶဝ် မႃးထၢႆႇထႅင်ႈ။ ဝၼ်းၼႆႉၵေႃႈ ဢဝ်ၸၢႆးလႅင်းတိပ်ႉ ၵႂႃႇတၢင်းၵွၼ်ႇ။ ဢူဝ်ႇၶေႇ ၵႂႃႇတူၺ်းဝတ်ႉ ၽြႃးထၢတ်ႈလူင်ၸွမ်ၶမ်းၼႆၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈ ၵႅဝ်ႈၼႆႉ ၵမ်းႁဝ်းၵႂႃႇတူၺ်းမုမ်း လူဝ်ႇပဵၼ်ၼၢင်းယိင်းၵႄႈ ပေႃးမႃးထၢႆႇတီႈၼႆႈ။ တီႈၼႆႈ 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 ၵမ်းထၢႆႇတီႈၼႆႈ။ လူဝ်ႇပဵၼ်ၼၢင်းယိင်းဢႃႈၼေႃႈ။ ပေႃးၸူဝ်းဢီႈၼွင်ႉၶဝ်မႃးတႄႉ ၸၵ်းဝႃႈၼႃႇဝႃႈၼႃႇ။ ဢေႃႈ ၼႆႉၵေႃႈ ပဵၼ်ထၢတ်ႈၸွမ်တွင်း ဢၼ်မိူဝ်ႈၵႆႈယူႇၽင်ႇပုၼ်ႉ ပီႈၼွင်ႉတူင်ႇတူၺ်းမႃးၼၼ်ႉၶႃႈၼေႃႈ၊ ၵေႃႈလႆႈပဵၼ်တီႈၼႆႈ။ လႄႈၵေႃႈ မိူဝ်ႈၼႆႉတႄႉၵေႃႈ သႅင်ၶႂ်ႈသဵင်ႈယဝ်ႉလႄႈ ပေႃးတၢင်ႇထၢႆႇယဝ်ႉ။ ၵမ်းႁဝ်းၵႂႃႇတူၺ်းတၢင်းၼႃႈၼႆႉဢိတ်းၵႂႃႇ ၸွမ်းဝႃႈ ၸွမ်းဝႃႈၵၼ်ၼႆႉၼေႃႈ။ ၼႆႉၵေႃႈပဵၼ်ဝိႁၢၼ်ၼႆၶႃႈၼေႃႈ၊ လၢႆဝၼ်းၸင်ႇၵွႆႈမႃးႁဵတ်းၶလိပ်ႉလီလီ မႃးထၢႆႇၵမ်းသိုဝ်ႈၸိူင်ႉၼႆၵေႃႈ ၶႅမ်ႉၶႃႈ။ ၼႆႉၵေႃႈပဵၼ်ၵျွင်းၵဝ်ႇဢၼ်ၼိုင်ႈၼႆႉ ပဵၼ်ၶႅမ်ႉၵေႃႈၶႃႈၼႃႇ။ ပေႃးမႃးထၢႆႇသီႇၼီႇမႅတ်ႉတိၵ်ႉတႄႉၵေႃႈ လီ လီၶႅမ်ႉလႆႈၼႃႇ။ လၢႆဝၼ်းၸင်ႇၵွႆႈမႃးလီလီ မိူဝ်ႈၼႆႉတႄႉၵေႃႈ ၸမ်ၶမ်ႈမႃးလႄႈ မႃးထၢႆႇၵၼ်ၵႂႃႇၵွၼ်ႇ။ မိူၼ်ၸိူင်ႉပိူၼ်ႈႁဵတ်းတိၵ်ႉတွၵ်ႉၼႃႇ ဝႃႈႁႂ်ႈၵႅင်ႈၵေႃႈ ပႆၶဝ်ႈမႃး ပႆၶဝ်ႈမႃး ပႆၶဝ်ႈမႃးၵေႃႈ ယဵပ်ႇၵၼ်ၼႆႉ ယႃႇပေတူၺ်း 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 တီႈပဵၼ်မွၵ်ႈၼႆႉၼႃႇ ယုၵ်ႉတိၼ်မႃးသႂ်ႇ ႁႂ်ႈၵႅင်ႈယုၵ်ႉတိၼ်မႃးသႂ်ႇ မၼ်ႈၸႂ်တၢၼ်ႇၼႆႉ တီႈပဵၼ်ၸိူင်ႉၼႆ ၵမ်းၼႆႉ ၵမ်းၼႆႉ မွၵ်ႈၵၼ်ၼႃႇ ၵမ်း Goes. My weakness comes and goes. ဢၼ်ၼေႃႈ ဢၼ်ၼေႃႈ ၵူႈလမ်း သုတ်း သုတ်းတႄႉ ၶႅမ်ႉမႃး။ ၶႅမ်ႉ ဢဝ်ၵႂႃႇလၢႆသုတ်းၼႆႉၵေႃႈ မိူဝ်ႈၼႆႉ သႅင်ၶႂ်ႈမူတ်းယဝ်ႉ မၼ်းဢမ်ႇမီးယဝ်ႉ မၼ်းဢမ်ႇပေႃး မၼ်းၶႂ်ႈမိုတ်ႈယဝ်ႉ ႁဝ်းဢမ်ႇမီးၾႆးၼႃႇ ႁဝ်းဢဝ်ၾႆးထမ်ႇမၸၢတ်ႈ ဢဝ်ၵေႃႈ ႁဝ်းၾႆးသၽႃႇဝၼႆႉၵေႃႈ ဢူဝ်ႇၶေႇ ႁဝ်းမိူဝ်းၼေႃႈ ဝၼ်းၼၼ်ႉၼေႃႈ ၵေႃႈ မိူဝ်းယဝ်ႉ မိူဝ်းယဝ်ႉ မိူဝ်းယဝ်ႉ။ I give in to the lesser fight. My body aches to be satisfied. My weakness comes and goes. My weakness comes and goes. I'm reaching out for the easy high. Please fortify this strength of mine. My weakness comes and goes. My weakness comes and goes. Echoes in my soul. Oh, it echoes in my soul. My weakness comes and goes, it goes, it goes. My weakness echoes in my soul. Oh, it echoes in my soul. My weakness comes and goes.